မိူဝ်ႈၼႆႉၵေႃႈ ဝၼ်းထီႉ 31 12 လိူၼ် 2023 ဝၼ်းသဵင်ႈပီယဝ်ႉၼႆ ႁဝ်းဢွၼ်ၵၼ်မႃးလႄႇပီမႂ်ႇလုမ်ႈၾႃႉၸွမ်းၵၼ်ၶႃႈ။ မႂ်ႇသုင်ၵူႈၵေႃႉၼႃႇ။ မိူဝ်ႈလဵဝ်ၶႃႈၼႆႉၵေႃႈ မႃးမီးယူႇတီႈ သဵၼ်ႇထရႄႇဝိူဝ်ႇ ၼႆၶႃႈ။ မိူဝ်ႈတႄႇမႃးတႄႉဝႃႈ တေမႃးႁႃလႄႇပွႆးဝႃႈ ၽိူဝ်ႇမႃးယဝ်ႉၵေႃႈ ၵုမ်ႇမႃးၵိၼ်တၢင်းၵိၼ်ၵူၺ်း။ ၵူၼ်းၵမ်ႈၽွင်ႈတႄႉ တူၺ်းမၼ်းလႅပ်ႈတွင်ႉမႆႈၼႃႇယဝ်ႉဝႃႈ။ တူၺ်းမၼ်းၵိၼ် ဢမ်ႇသူၼ်ၸႂ်ၽႂ်တႄႉလူင်။ ဢမ်ႇပႆႇမႃးၵိၼ်ၶွႆၵၼ်ထႅင်ႈ ႁွင်ႉၵေႃႈဢမ်ႇႁွင်ႉၵၼ်သေဢိတ်းမေႃႈ တင်းတွင်ႉမႆႈၶဝ်ႈၼမ်ႉလၢႆးပုၼ်ႉယူႇၼႆႁေလႄႈ။ ပေႃးမႃးထိုင်ၼႂ်းပွႆးၼႆႉယဝ်ႉတႄႉ ဢၼ်လႂ်ၵေႃႈ ႁၢင်ႈဝၢၼ် ပဵၼ်ဢၼ်လီၶႂ်ႈၵိၼ်ၵႂႃႇသဵင်ႈ။ ၵိၼ်လႆႈယဝ်ႉၶႃႈ ၵိၼ်လႆႈယဝ်ႉ ၵုမ်ႇယုၵ်ႉၵူၺ်း။ တင်းၵိၼ်တင်းထၢႆႇလူင်းၵႂႃႇတိၵ်းတိၵ်းယဝ်ႉ။ တီႈၼႆႈၼႆႉၵေႃႈ တေပဵၼ်ၼႃႈသယၢမ်းၽႃႇရႃႇၵွၼ်ႇၶႃႈၼေႃႈ ၵူႈၵေႃႉ။ ၼႆႉၵေႃႈ ႁဝ်းတေလူင်းမႃးဝဵၼ်းထၢႆႇၶႅပ်းႁၢင်ႈၵၼ်ၵမ်းၼိုင်ႈၼႃႇ။ ႁဝ်းတေၶၢမ်ႈတၢင်းသေ ၵႂႃႇထၢႆႇပုၼ်ႉၼႆၶႃႈၼေႃႈ။ ႁဝ်းတေပႆၶဝ်ႈၼႂ်းပၢင်ပွႆးၵမ်းလဵဝ်။ ၶႅပ်းႁၢင်ႈၵေႃႈ လႆႈယူႇႁႃႈႁူၵ်းၶႅပ်း၊ ဢၼ်ထၢႆႇတႄႉ ထၢႆႇပဵၼ် 50-60 ယဝ်ႉ။ ထၢႆႇၶႅပ်းႁၢင်ႈယဝ်ႉၵေႃႈ ၶိုၼ်းမႃးလႄႇတေႃႇၵၼ်။ တီႈထၢႆႇမၼ်းတႄႉ ၶႅမ်ႉၼႃႇၶႃႈ၊ ၵူၺ်းၵႃႈဝႃႈ ထၢႆႇဢမ်ႇၶႅမ်ႉ။ ၶႅမ်ႉသေဢမ်ႇၶႅမ်ႉသေၼၼ်ႉတႄႉ ႁဝ်းဝႆႉတီႈလင်ၶႃႈၼေႃႈ။ တေႃႈလဵဝ်ၼႆႉတႄႉ ဢဝ်ပဵၼ်တွၼ်ႈသွၼ်လႄႈ ဢဝ်ပဵၼ်တီႈမၢႆတွင်းၵၼ်ၵွၼ်ႇၶႃႈ။ ဢေႃႈၶႃႈ တေႃႈလဵဝ်ၵေႃႈ ထိုင်မႃးၶၢဝ်းယၢမ်းတဵင်ႈၶိုၼ်း 12 မူင်းယဝ်ႉၼႆ ဢွၼ်ၵၼ်ၸုတ်ႇမူၵ်ႇတႅၵ်ႇႁပ်ႉတွၼ်ႈ ပီမႂ်ႇ 2024 ၼႆၶႃႈၼေႃႈ။ လၢႆးၼႆႉၵေႃႈ ၶႂ်ႈမိူၼ် ပၢင်ပွႆးႁပ်ႉတွၼ်ႈပီမႂ်ႇတႆးၵူၺ်းၵွၼ်ႇၶႃႈၼႃႈ။ ႁၢင်ႈလီတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈတီႈတူၺ်းပၼ်ဝီႇတီႇဢူဝ်ႇႁူဝ်ၼႆႉ တေႃႇပေႃးသုတ်းၶႃႈၼေႃႈ။ ဢိူင်ႇၵေႃႈ ႁဝ်းၵွႆႈထူပ်းၺႃးၵၼ် ၼႂ်းဝီႇတီႇဢူဝ်ႇႁူဝ်ၼႃႈၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်ၶႃႈ။